မိူဝ်ႈဝႃးၼၼ်ႉၵေႃႈဢမ်ႇတၼ်း တင်းဝၼ်းၵုမ်ႇမိူင်းၵႂႃႇလႄႇ တေဢဝ်တီႈမိူင်းၵူၼ်း တေဢဝ်တီႈမိူင်းၵူၼ်း ပူၼ်ႉမိူဝ်းမေႃႇငႃးလၢႆး ယိင်းၸၢႆးၵေႃႈမီးၼမ် ယိင်းၸၢႆးၵေႃႈမီးၼမ်။ ႁိူၺ်းၼွင်ႉ မိူဝ်ႈဝႃးၼႆႉ မႂ်းၵႂႃႇလႂ် ဢမ်ႇႁၼ်ၼႃႈမႂ်းတင်းဝၼ်းဢႃႈဝႃႈ။ ဢေႃႈ ၶႃႈပၢႆႈၶူဝ်ႇဝိတ်ႉဢေႃႈ ပီႈသၢင်ႇႁဝ်းၵေႃႈ။ မႂ်းလႆႈပၢႆႈၵႂႃႇလႂ် ၶူဝ်ႇဝိတ်ႉ ပေႃးတဵမ်ဝၢၼ်ႈတဵမ်မိူင်းသေၼႄႇ။ ပၢႆႈၵႂႃႇမိူင်းငရၢႆးပုၼ်ႉဢေႃႈ။ ပၢႆႈၵႂႃႇမိူင်းငရၢႆး မႂ်းဢမ်ႇလႆႈပၢႆႈၵႂႃႇႁႅင်းတီႈပုၼ်ႉလႃႇဢေႈ။ ဢေႃႈ ပီႈသၢင်ႇဢမ်ႇႁူႉၶႃႈႁႃႉ တီႈမိူင်းငရၢႆးၼၼ်ႉ မၼ်းမႆႈၼႃႇ ၶူဝ်ႇဝိတ်ႉမၼ်းယူႇလႆႈဢေႃႈ ၶႃႈၸင်ႇၵွႆႈပၢႆႈၵႂႃႇတီႈပုၼ်ႉၼႃႇ။ မႂ်းဢမ်ႇပေႉႁိပ်ႈမႃးလႃႇ မႂ်းဝႃႈ ၶူဝ်ႇဝိတ်ႉဢမ်ႇပႆႇႁၢႆလီ။ ဢေႃႈ မၼ်းမႆႈၼႃႇပုၼ်ႉဢေႃႈ ပီႈသၢင်ႇႁဝ်းၵေႃႈ ဢမ်ႇၶၢမ်ႇလႆႈႁႃႉလူး ၶႃႈမႃးႁေဢေႃႈ။ မၼ်းမႆႈမႃးႁိုဝ် မႃးလၢတ်ႈၼႄၵွၼ်ႇလူး ၵေႃႈတႃႉၶႂ်ႈႁူႉမႃးဝႃႈ။ မႆႈဢမ်ႇမႆႈၵေႃႈ ပီႈသၢင်ႇၸၢမ်းဝူၼ်ႉတူၺ်းၵႃႈ ၶႃႈၼမ်ႉၶႅင်သႂ်ႇၵတိၵ်းၵႂႃႇ သွင်ၵတိၵ်းဢႃႈ ယူႇဢမ်ႇတၼ်းထိုင်ၸူဝ်ႈမူင်း ၼမ်ႉၼႂ်းၵတိၵ်းယဵၼ်ပဵၼ်ၼမ်ႉမႆႈၵမ်းလဵဝ် ပီႈသၢင်ႇၶႂ်ႈႁူႉ။ ႁႃႉလူး မႆႈပူၼ်ႉၼႃႇႁႃႉမႃး။ ဢူဝ်း ႁၢႆႉလိူဝ်ၼႆႉထႅင်ႈၵွၼ်ႇၼေႃႈ ပီႈသၢင်ႇၶႂ်ႈႁူႉ။ ဢၼ်ၼႆႉပဵၼ်ငရၢႆးၶုမ်မၼ်းတိုၼ်ႈတိုၼ်ႈၼႄႇ ပေႃးဢၼ်ၶုမ်တီႈလိုၵ်ႉလိူဝ်ၼႆႉ မႆႈလိူဝ်ၼႆႉထႅင်ႈၶႃႈဝႃႈ။ ၸႂ်ႈတႄႉ ၵဝ်ၵေႃႈလႆႈယိၼ်းပိူၼ်ႈဝႃႈၸိူင်ႉၼၼ်ၼႃႇမႃး။ ၵွႆးၼႃႇ မႆႈမႆႈတႄႉ ဢမ်ႇၵႃႈႁိုဝ် ပီႈသၢင်ႇၶႂ်ႈႁူႉ။ ဢၼ်တီႈဢမ်ႇမီးတၢင်းၵိၼ်ၼႆႉ မၼ်းယၢပ်ႇၼႃႇ။ တွင်ႉမႆႈၶဝ်ႈမႃးၵေႃႈ ဢမ်ႇၸၢင်ႈႁဵတ်းႁိုဝ်ဢႃႈ။ ၵႂႃႇႁႃလၢၼ်ႉတီႈလႂ်ၵေႃႈ ဢမ်ႇမီးဢႃႈ တီႈမိူင်းငရၢႆးပုၼ်ႉ ပီႈသၢင်ႇၶႂ်ႈႁူႉၵေႃႈ။ ၼႆႉယင်းလီၵႃႈ ၶႃႈလႆႈတဵမ်မႃးမႃႉတင်းၶႆႇၵႆႇၵႂႃႇ။ ပေႃးဢမ်ႇၼၼ်တႄႉ တွင်ႉမႆႈယူႇတင်းဝၼ်းဢဝ်ဝႃႈၶႃႈၼႃႇတႄႉ။ မႂ်းသမ်ႉၵႂႃႇမေႃႈတီႈလႂ် တူမ်ႈၼမ်ႉမႆႈလႃႇ မႂ်းဝႃႈ။ ဢေႃႈ ဢၼ်လွင်ႈၼမ်ႉမႆႈတႄႉ ပီႈသၢင်ႇဢမ်ႇလူဝ်ႇမႆႈၸႂ်။ ၽီၵႄႇမွင်ႇငရၢႆးႁဝ်း တူမ်ႈဝႆႉပၼ်ၼမ်ၼႃႇ။ ၶႂ်ႈၵိၼ်ၵႃႇၾႄးၵေႃႈလႆႈ ၶႂ်ႈတူမ်ႈမႃးမႃႉ ၶႂ်ႈတူမ်ႈၶႆႇၵေႃႈလႆႈ ၶႅမ်ႉတႄႉၶႅမ်ႉဝႃႈ ႁႂ်ႈၼၼ်ၼႃႇဝႃႈ။ သင်မီးဢေး မီးၽတ်ႉလူမ်းမႃးတႄႉ ၶႃႈယူႇႁိုင်ႁိုင်ဢိတ်းၼႆၵႂႃႇ။ ၼႂ်းႁွင်ႈၾႆးၾႃႉၵေႃႈဢမ်ႇမီးၼႃႇ။ ၶႃႈယူႇတၢမ်ႇတၼ်းလႆႈ 2 ၸူဝ်ႈမူင်းဢႃႈ သင်ၶႂ်ႈႁူႉ။ ၶႃႈသမ်ႉပေႃးလႆႈပွၵ်ႈၶိုၼ်ႈမႃးၵမ်းလဵဝ်ဢႃႈၼႃႇ။ ၸႂ်ႈတႄႉမႃး မႃးလၢတ်ႈၼႆႉ ၸႂ်ႈတႄႉဢေႃႈ။ မိူဝ်ႈသိုၼ်းၼၼ်ႉၵေႃႈဢမ်ႇတၼ်း တင်းဝၼ်းၵုမ်ႇမိူင်းၵႂႃႇလႄႇ တေဢဝ်တီႈမိူင်းၵူၼ်း တေဢဝ်တီႈမိူင်းၵူၼ်း ပူၼ်ႉမိူဝ်းထိုင်မိူင်းၽီ ပူၼ်ႉမိူဝ်းထိုင်မိူင်းၽီ။ မိူဝ်ႈသိုၼ်းလူး ၵဝ်ၵေႃႈဢမ်ႇႁၼ်မႃးလႃႇ မႃးၵႂႃႇလႂ်ဢီႈ။ ဢေႃႈ မိူဝ်ႈသိုၼ်းတႄႉ ၶႃႈၵႂႃႇလႄႇမိူင်းၽီဢေႃႈ ပီႈသၢင်ႇႁဝ်းၵေႃႈ။ မႂ်းဢမ်ႇၸူးၵႂႃႇပႃးၼၼ်ႉမႃး ၵဝ်တႃႇၶႂ်ႈၵႂႃႇလႄႇတူၺ်းမႃး။ ပိူၼ်ႈဝႃႈမိူင်းၽီၼႆႉ ႁၢင်ႈလီၼႃႇၼႆႁႃႉ။ မၼ်းဢမ်ႇပေႃးလီၵျေႃႇၵႃႈႁိုဝ် ပီႈသၢင်ႇဢမ်ႇတႃႇလူဝ်ႇၶႂ်ႈၵႂႃႇ။ ၶႃႈၵႂႃႇယူႇဢမ်ႇထိုင်ဝၼ်း ၶႃႈပေႃးၶႂ်ႈပွၵ်ႈမႃးၶိုၼ်းဢဝ်ဢႃႈ ပီႈသၢင်ႇၵေႃႈ။ မၼ်းဢမ်ႇၵျေႃႇၸိူင်ႉႁိုဝ် မႂ်းလွင်ႈလၢတ်ႈလႄႇၵဝ်တူၺ်းလူးဝႃႈ ၵဝ်ပႆႇၶႂ်ႈႁူႉမႃး။ တီႈပုၼ်ႉၼၼ်ႉ မၼ်းမီးႁေႃသႅင်ႁေႃၶမ်း မီးၶုၼ်ၽီၼၢင်းၽီႁဝ်းႁေ မီးသူၼ်မွၵ်ႇႁေ ၼႆၵွႆးဢေႃႈ။ တူၺ်းၵႂႃႇတၢင်းလႂ်ၵေႃႈ ပေႃးႁိုဝ်ပေႃးပၢင်ႇသဵင်ႈဢေႃႈ။ ဢၼ်လီၵျေႃႇတႄႉ မၼ်းၵေႃႈလီၵျေႃႇႁႃႉ။ ၵွႆးၼႃႇ ၶႃႈဢမ်ႇပေႃးၶႂ်ႈၵျိူၵ်ႈဢႃႈ တီႈပုၼ်ႉၼႃႇ။ မၼ်းပဵၼ်ႁိုဝ်ဝႃႈၼေႃႈ မၼ်းၵျိူၵ်ႈမိူင်းၽီၼႆႉ မႂ်းၸၢမ်းလၢတ်ႈၼႄၵဝ်တူၺ်းလူး။ တီႈပုၼ်ႉမၼ်းၵတ်းၼႃႇ ပီႈသၢင်ႇၶႂ်ႈႁူႉ မၼ်းၵႆၵၢင်ဝၼ်းၼႃႇလူးၼေႃႈ။ ၶႃႈဝႃႈ ၶႃႈယွၼ်းၽႃႈႁူမ်ႇမႄႈဝႆႉလူး ၶႃႈၵတ်းၼႃႇဝႃႈ ၶႃႈဝႃႈၼႆ။ ၶဝ်ဝႃႈၶဝ်မီးၼႆဝႃႈ။ ၶဝ်ၵွတ်းပူၼ်ႉၼၼ်ႉႁႃႉမႃး ၶုၼ်ၽီၶဝ်ၼႆႉ။ ဢေႃႈ ၵွတ်းပူၼ်ႉၼၼ်ႉၼေႃႈ။ ဢိၼ်ႇထိူဝ်ႇၼႅတ်ႉဝႃႈ ဝၢႆႇၾၢႆႇဝႃႈ တိုၼ်းဢမ်ႇမီးႁႃႉ ၼႂ်းပုၼ်ႉၼႃႇ။ ၶႃႈဝႃႈ ၶႃႈထူဝ်းႁႃမႄႈၼႆၵႂႃႇ၊ ၼႂ်းပုၼ်ႉမၼ်းတမ်သၼ်ယၢၼ်းတၢဝ်းထဵမ်ၼႃႇလူးၼေႃႈ။ ၵူၺ်းၼႃႇ မၼ်းဢမ်ႇမီးသၼ်ယၢၼ်းႁႃႉ၊ ဝႃႈလႄႈၵေႃႈ ယူႇသုင်ၼႃႇႁိုဝ်လႄႈ မၼ်းဢမ်ႇမီး ဢမ်ႇႁူႉၼႃႇ။ ထူဝ်းတိုၼ်းဢမ်ႇလႆႈဢႃႈ ပီႈသၢဝ်ဢေႃႈ။ တီႈပုၼ်ႉမၼ်းၵိၼ်ၸႂ်ၼႃႇ ၼမ်ႉသူမ်ႈၼမ်ႉဝၢၼ်ၼႃႇ ပႅပ်ႉသီႇ ၶူဝ်းလႃႇ မၼ်းတိုၼ်းဢမ်ႇမီး၊ ၶဝ်ႈၼဵဝ်သူမ်ႈတမ်ၵေႃႈ ဢမ်ႇမီးဢႃႈ၊ ႁႃယၢပ်ႇတႄႉတႄႉဢႃႈ ပီႈသၢဝ်ဢေႃႈ။ လၢၼ်ႉၶၢႆတၢင်းၶၢႆႁဝ်း ဢႃႁၢၼ်တၢမ်သင်ႇၼႆႉၵေႃႈ ဢမ်ႇမီးႁႃႉ၊ တိုၼ်းဢမ်ႇမီးတႄႉ ဢမ်ႇမီးဝႃႈႁႃႉ ဝႃႈ။ မၼ်းတိုၼ်းဢမ်ႇမီးတႄႉဢႃႈ ပီႈသၢဝ်ဢိူၺ်း။ ၶႃႈဝႃႈ ၶႃႈဢမ်ႇၶၢမ်ႇလႆႈဝႃႈ ပေႃးဝႃႈၼႆတႄႉ ယူႇမိူင်းၽီတႄႉ ဢိုပ်းတၢႆၼႆ ၶႃႈဝႃႈၼႆ။ ၶႃႈသမ်ႉပေႃးလႆႈၸႂ်ႉၶုၼ်ၽီႁဝ်း လူင်းမႃးသူင်ႇၶႃႈၶိုၼ်းၵမ်းလဵဝ်ၼႃႇ ပီႈသၢဝ်ၶႂ်ႈႁူႉၵေႃႈ။ ပေႃးပူၼ်ႉၼၼ်ႉတႄႉၵေႃႈ ဢမ်ႇၶႂ်ႈၵႂႃႇလဵဝ်ဢႃႈ၊ ဢဝ်ထွမ်ႇမႃးလၢတ်ႈၼႆတႄႉမႃး။ ဢေႃႈ ၼၼ်ႉၼႃႇ ပီႈသၢဝ်တွင်းဝႆႉလႃႈ၊ ပီႈသၢဝ်ဢမ်ႇလူဝ်ႇၶႂ်ႈၵႂႃႇမိူင်းၽီၼႆႉ။ မိူဝ်ႈၼႆႉ ယူႇႁိူၼ်းတင်းဝၼ်း တင်းဝၼ်း တိုၼ်းဢမ်ႇၵႂႃႇလႂ်။ ယူႇၵိၼ်တီႈမိူင်းၵူၼ်း ယူႇၵိၼ်တီႈမိူင်းၵူၼ်း မူၼ်ႈသိူဝ်း တိုၼ်းဢမ်ႇၵႂႃႇလႂ်၊ မူၼ်ႈသိူဝ်း တိုၼ်းဢမ်ႇၵႂႃႇလႂ်။ ဢၢႆႈၼွင်ႉ မိူဝ်ႈၼႆႉ မႂ်းဢမ်ႇၵႂႃႇလႂ်ႁႃႉ၊ ၸင်ႇမႃးၼင်ႈၵေႃႉလဵဝ်လႃႇ။ ဢေႃႈ ၶႃႈဢမ်ႇၵႂႃႇလႂ်ႁႃႉ၊ ယူႇမိူင်းၵူၼ်းၼႆႉ လီတီႈသုတ်းယဝ်ႉဝႃႈ၊ ၶႃႈတိုၼ်းဢမ်ႇၶႂ်ႈၵႂႃႇလႂ်ထႅင်ႈဝႃႈ။ မၼ်းလီၸိူင်ႉႁိုဝ် မႂ်းလၢတ်ႈၵႂႃႇတူၺ်းလူး။ ဢႃးလူဝ်း ယူႇမိူင်းၵူၼ်းၼႆႉ လီသုတ်းယဝ်ႉ ပီႈသၢင်ႇၶႂ်ႈႁူႉ။ ႁဝ်းမီးပေႃႈမီးမႄႈ မီးပီႈမီးၼွင်ႉၼေႃႈ၊ ႁဝ်းဢမ်ႇၸႂ်ႈမိူၼ်ၶုၼ်ၽီ ဢမ်ႇၸႂ်ႈမိူၼ်ၵူၼ်းတူၵ်းႁၢင်ႈလၢႆးႁဝ်းၼႃႇလူး။ ႁဝ်းၶႂ်ႈႁဵတ်းၵျၢင်ႉၵမ် ၽႃႇဝၼႃႇ ႁဵတ်းၵၢၼ်ၵုသူဝ်ႇတၢင်းလီၼႆၵေႃႈ ႁဵတ်းလႆႈတဵမ်တဵမ်ထူၼ်ႈထူၼ်ႈၼႃႇ ပီႈသၢင်ႇ။ တြႃးၽြႃးပဵၼ်ၸဝ်ႈသွၼ်ဝႆႉႁႃႉလူး၊ မၼ်းဢမ်ႇမီးသင်လီလိူဝ် ၵၢၼ်ပဵၼ်ၵူၼ်းၼႆႉ ပီႈသၢင်ႇဢိူၺ်း။ ႁဝ်းႁၵ်ႉပေႃႈႁၵ်ႉမႄႈ ႁၵ်ႉပီႈႁၵ်ႉၼွင်ႉၼေႃႈ၊ ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၼႆႉ မီးသင်ၸွႆႈလႆႈၵေႃႈ ႁဝ်းၸွႆႈၼၼ်ႉၼႃႇ ပီႈသၢင်ႇၵေႃႈ။ ဢိူဝ်ႈ ၶႅမ်ႉတႄႉ ဢၼ်တီႈမႂ်းလၢတ်ႈၼႆႉ ၸႂ်ႈတႄႉ။ ဢၼ်တီႈမႂ်းလၢတ်ႈမႃးတင်းမူတ်းၼႆႉ ထၢင်ႇတႄႉ ဢၼ်ၸိုဝ်ႈၸႂ်ႈ ဢၼ်တီႈၶႅမ်ႉလိူဝ်ပိူၼ်ႈၼႆႉ တိုၵ်ႉမီးၵမ်းၼႆႉယဝ်ႉမႃး။ ၵူၺ်းၼႃႇ ပီႈသၢင်ႇသမ်ႉထၢမ်ၶႃႈႁႅင်းတိၵ်းတိၵ်း၊ ပီႈသၢင်ႇမီးသင်မႃးဢုပ်ႇၶႃႈၽွင်ႈႁႃႉ၊ ၶႃႈၶႂ်ႈပီႈသၢင်ႇႁဝ်းဢုပ်ႇၽွင်ႈဢေႃႈ။ ဢိူဝ်ႈ ၸႂ်ႈတႄႉမႃး၊ ပေႃးဢၢႆႈၼွင်ႉႁဵတ်းၵႂၢမ်းပုၵ်ႈၼႃႈထႅင်ႈ ပီႈသၢင်ႇႁႂ်ႈၽၢႆႇဢုပ်ႇပုၼ်ႈၼၼ်ႉၼေႃႈ။ ဢၢႆႈၼွင်ႉပဵၼ်ၽၢႆႇထၢမ်ၼႆၵႂႃႇ။ ဢဝ်ၸိူင်ႉၼၼ်ၼေႃႈ။ ၵူၺ်းၼႃႇ ပီႈသၢင်ႇလူဝ်ႇႁဵတ်းႁႂ်ႈၶႅမ်ႉၼႆထႅင်ႈ တေမၼ်းပဵၼ်လႆႈၼႃႇ။ လႆႈၵႂႃႇ၊ မႂ်းပႂ်ႉပၼ်ႁႅင်းတိတ်းတၢမ်းမၼ်းၵေႃႈလႃႈ။ ၵဝ်တိုၼ်းႁဵတ်းလႆႈဢမ်ႇႁၢင်ႉ၊ ၵဝ်တူၺ်းမႃးတိုၼ်းလႆႈယဝ်ႉဝႃႈ။